မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တင်ႈတႄႇႁူဝ်လိူၼ်မၢတ်ႉၶျ် ပီ 2026 ၼႆႉမႃး ၶၼ်ၼမ်ႉမၼ်းၸိူဝ်ႉၾႆး ၼႂ်းမိူင်းတႆး ပုင်ႈၶိုၼ်ႈႁၢဝ်ႈႁႅင်း၊ မၢင်တီႈ ၼမ်ႉမၼ်းၶၢတ်ႇ ႁႃယၢပ်ႇမႃး ၵူႈမိုဝ်ႉၵူႈဝၼ်းလႄႈ ၵူၼ်းၶၢႆၼမ်ႉမၼ်းၸိူဝ်ႉၾႆး ၵမ်ႈၽွင်ႈ လေႃးတၢင်းတၢင်ႇမဵဝ်းသေၶၢႆ ႁဵတ်းပဵၼ်ၼမ်ႉမၼ်းပွမ်သေၶၢႆၵေႃႈမီး။ ယၢမ်းလဵဝ် ၸဝ်ႈလူတ်ႉၵႃးမၢင်ၸိူဝ်း သႂ်ႇၺႃးၼမ်ႉမၼ်းၸိူဝ်ႉၾႆးဢၼ်ပွမ် ၼမ်ႉမၼ်းဢမ်ႇၸႅတ်ႈလီလႄႈ လူတ်ႉၵႃးလႆႈလူႉၵွႆၵေႃႈမီးၼႆၶႃႈ။ တၢင်းယၢပ်ႇၵေႃႈ လႆႈမီးလၢႆလွင်ႈလၢႆလၢႆးၵေႃႈၼေႃႈ။ လူတ်ႉၼွင်ႉၶႃႈၵေႃႈ ငူၺ်ႇသွင်ႇၼၼ်ႉၵေႃႈ ပိူၼ်ႈမီးၼမ်ႉမၼ်းၼႆ မၼ်းၵႂႃႇၵႂႃႇၵႂႃႇၵမ်းၼႆႉ မၼ်းၵေႃႈဝိရိယၵႂႃႇဢူႈ ၵႂႃႇသႂ်ႇၺႃးၼမ်ႉမၼ်းယေႃးၼၼ်ႉ ဢဝ်ၵႃးၵႂႃႇဝႆႉၼၼ်ႉ ၼမ်ႉလႆႈမီးသွင်သၢမ်ဝၼ်းၼၼ်ႉ ၼမ်ႉမၼ်းၵႃးၵေႃႈ ဢဝ်လေႃးဝႆႉၼၼ်ႉၼႃႇ ၵႃးၵေႃႈဢမ်ႇတၼ်းၵႂႃႇၵေႃႈၵႂႃႇ ပေႃးဝႃႈသိုဝ်ႉၸွမ်းတႃႇၸွမ်းတၢင်း တီႈႁဝ်းၶႃႈဢမ်ႇယၢမ်ႈသႂ်ႇၼႆ ပေႃးၵႂႃႇသႂ်ႇ မၼ်းၵႆႉၺႃးၸိူင်ႉၼၼ်ၼႆ တႄႉဝႃႈ လႆႈၵူဝ်လႆႈၵူဝ်ၼႃႇ။ လိူဝ်ၼၼ်ႉ ၸဝ်ႈလူတ်ႉၵႃးၶဝ် ယင်းလၢတ်ႈထႅင်ႈဝႃႈ ၵွပ်ႈၼမ်ႉမၼ်းၸိူဝ်ႉၾႆး ႁႃသိုဝ်ႉယၢပ်ႇၶၼ်သုင်လႄႈ ၵူၼ်းၶၢႆၶဝ် ယင်းလႅၼ်ၶၢႆသႅၼ်းၼမ်ႉမၼ်းၸိူဝ်ႉၾႆးသေ ၸဝ်ႈၵႃးမၢင်ၸိူဝ်း လူတ်ႉၵႃးလူႉၵွႆယဝ်ႉ လႆႈဢဝ်ပုၼ်ႈၽွၼ်း မႄးၶိုၼ်းႁင်းၵူၺ်းၼႆၶႃႈ။ ၵႃးမေႃႇတႅၼ်ႇမၼ်းသုင်ၼႆႉ မၼ်းဢမ်ႇလႆႈၸႂ်ႉ မၼ်းဢမ်ႇၶႅမ်ႉၼႆႉ မၼ်းၵေႃႈၼၼ်ႉၼႃႇ။ ဢၼ်ၵႃးမေႃႇတႅၼ်ႇသုင်ၼႆႉၵေႃႈ ၵမ်းမၼ်းၵွႆႁႅင်းၼႃႇၶႃႈ။ ၵႃးပိူၼ်ႈၵမ်းၼမ်ၼမ်တႄႉ ယူႇယူႇ ဢဝ်မႃးသူင်ႇၶွၵ်ႈၼႆႉၵေႃႈ မီးယူႇၶႃႈ။ ဢၼ်ႁၼ် တီႈၼႂ်းၼမ်ႉမၼ်းၼႆႉ မၼ်းမီးယူႇသွင်သႅၼ်းၼၼ်ႉၶႃႈၼႃႇ။ မၢင်ၸိူဝ်းဝႃႈ ပဵၼ်ၼမ်ႉမၼ်းယူႇယူႇၵေႃႈ မႃးလႅၼ်ၶၢႆဝႃႈပဵၼ်ပရီႇမီႇယမ်ႇၼႆၼႆႉ ပီႈၼွင်ႉၸဝ်ႈၵႃးၶဝ်ၵေႃႈ ၺႃးၵိၼ်ၵၼ်မီးယူႇၶႃႈ။ ဢၼ်ပွမ်မၼ်းၼႆႉၵေႃႈ ၶႃႈၵေႃႈဢမ်ႇလႆႈႁူႉတႄႉတႄႉၶႃႈၼႃႇ။ မၼ်းမီးငိုၼ်းၼမ်ႉမၼ်းၵေႃႈ သိုဝ်ႉယၢပ်ႇဝႆႉၼၼ်ႉၶႃႈၼႃႇၼေႃႈ။ တၢင်းၸႂ်ၼႆႉၵေႃႈ မိူဝ်ႈၵူၼ်းဝၢၼ်ႈၼွၵ်ႈၼႆႉ မၼ်းၵေႃႈမီးဢၼ်ၵႅပ်ႈဢၼ်ၸၢမ်းတူၺ်းၼၼ်ႉၶႃႈၼႃႇ။ ၵႆၵႆၵူၼ်းမီးၼႃႇ ၼႆႉၵေႃႈ ၵႄႈဢဝ်ပုၼ်ႈၽွၼ်းၵၼ် ၸိူင်ႉၼႆၸိူင်ႉၼႆၼႆတႄႉ မီးၶႃႈ။ ၵူၼ်းႁေႃႈလူတ်ႉၵႃးၶဝ်လၢတ်ႈဝႃႈ ပေႃးသႂ်ႇၺႃးၼမ်ႉမၼ်းၸိူဝ်ႉၾႆးလေႃး ဢမ်ႇၼၼ် ၼမ်ႉမၼ်းဢမ်ႇၸႅတ်ႈၼႆ ၸၢင်ႈႁဵတ်းႁႂ်ႈသၢင်ႈၶိူင်ႈၸၢၵ်ႈလူတ်ႉၵႃးယဝ်ႉ ၶပ်းဢမ်ႇလႆႈ။ ယွၼ်ႉၼၼ် ၵွၼ်ႇတေသႂ်ႇၼၼ်ႉ ထုၵ်ႇလီၾၢင်ႉတႄႉတႄႉၼႆၶႃႈ။ ပေႃးဝႃႈသႂ်ႇၺႃးၼမ်ႉမၼ်းလေႃးၸိူင်ႉၼၼ်ၼႆ မၼ်းတေသၢင်ႈၵႃးႁဝ်းဢေႃႈ။ ယဝ်ႉၵေႃႈ မၼ်းတေတိူဝ်ႉပၢႆးၸၢင်ႈၶႃႈၼႃႇ၊ တေတိူဝ်ႉၺႃးဢိင်ႇၵိၼ်ၼွႆႇ ၸိူင်ႉၼႆဢေႃႈ။ ယဝ်ႉၵေႃႈ ၵႃးၵေႃႈ မၼ်းတေဢမ်ႇႁေႃႈလႆႈၶႃႈၼႃႇ၊ တေပဵၼ်ၸိူင်ႉၼၼ်ၼေႃႈ။ ၸွမ်းပၢမ်ႉၼႆႉ မၼ်းတေဢမ်ႇပဵၼ်ၶႃႈၼႃႇ၊ မၼ်းတေပဵၼ်ၸွမ်း ဢၼ်မိူၼ်ၸိူင်ႉပိူၼ်ႈသႂ်ႇပုင်းႁေၶၢႆၸိူင်ႉၼၼ်ၶႃႈၼႆႉ၊ ဢၼ်တေၽၵ်းဝႆႉတႄႉ ဢၼ်ၸွမ်းပုင်းၼၼ်ႉၶႃႈၼႆႉ။ မၢင်ၵေႃႉၶႃႈ ၶၢႆလႆႈၶၢႆၶၢႆၵႃႈၶႃႈၼၼ်ႉၼႃႇ၊ ဢမ်ႇလႆႈလေႃးႁေၵေႃႈ ၶၢႆပၼ်ႁႂ်ႈၼၼ်ႉၶႃႈၼႃႇ။ ယၢမ်းလဵဝ် ၼႂ်းမိူင်းတႆး လၢႆတီႈလၢႆဝဵင်း ယွၼ်ႉၼမ်ႉမၼ်းၶၢတ်ႇ ၵူၼ်းမိူင်းဢွၼ်ၵၼ်မႆႈၸႂ် ၵူဝ်ၼမ်ႉမၼ်းသိုဝ်ႉဢမ်ႇလႆႈလႄႈ ႁိမ်ၵၼ်သိုဝ်ႉသေ ၶၼ်ၼမ်ႉမၼ်း 1 လိတ်ႉ ပုင်ႈၶိုၼ်ႈ 3500 ထိုင် 10000 ပၢႆ ၸိူဝ်းၼႆႉ။ ယွၼ်ႉၼၼ် ၵူၼ်းၸိူဝ်းဢဝ်ၸေႈသေ ၽဝ်ႁဵတ်းၼမ်ႉမၼ်းၸိူဝ်ႉၾႆးၵေႃႈ လႆႈႁၼ်မီးမႃး။ လိူဝ်ၼၼ်ႉ ၵူၼ်းၶၢႆၸိူဝ်းၶႂ်ႈလႆႈၼမ်ႉတွၼ်းသေ လေႃးၼမ်ႉမၼ်းၸိူဝ်ႉၾႆးၶၢႆၵေႃႈမီးမႃး။ ယွၼ်ႉၼၼ် ယူႇတီႈၸဝ်ႈလူတ်ႉၵႃးၶဝ်တႄႉ ၼင်ႇႁိုဝ်တေဢမ်ႇသိုဝ်ႉၺႃးၼၼ်ႉ လႆႈၾၢင်ႉမႃးတႄႉတႄႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။